ၶႃႈ မႂ်ႇသုင်ၶႃႈ။ ထူပ်းၵၼ်တင်းၶႃႈႁဝ်း ၵၢင်ႁၢဝ် လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် ၼႂ်းတွၼ်ႈဝီႇတီႇဢူဝ်ႇ မႂ်ႇၼႆႉၶႃႈၼေႃႈ။ ၼႆႉတႄႉၵေႃႈ တေပဵၼ်တွၼ်ႈသိုပ်ႇ ၸၢင်ႇၵၢၼ်းငူဝ်ႉ မၢႆ 7 လႄႈ မၢႆ 8 ၼႆႉၶႃႈၼေႃႈ။ တွၼ်ႈတႃႇမၢႆ 7 လႄႈ မၢႆ 8 ၼႆႉ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေဢဝ်ပုၼ်ႈၽွၼ်းသေၵေႃႈ ဢုပ်ႇၶႆႈၼႄၵႂႃႇ တင်းသွင်တွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ပေႃးဝႃႈမႃးတူၺ်းၼႂ်းတွၼ်ႈမၢႆ 7 ၼႆႉၸိုင် မၼ်းၽႅဝ်တီႈ ဢၼ်ၶဝ်တေမႃးၵိၼ်ၶဝ်ႈၵုမ်းၵၼ်ၼၼ်ႉ လႄႈ ဢႅပ်ႇၶဝ်ႈဢၼ်လဵၵ်ႉလဵၵ်ႉ ဝၢၼ်ႇၽၵ်းမၼ်းပဵၼ်မိူၼ်ႁၢင်ႈၼၵ်းၵႃး လႄႈ သႂ်ႇဝႆႉဢိမ်ႇမဵတ်ႉ ၵိူဝ် မၢၵ်ႇၽိတ်ႉၸိူဝ်းၼႆႉ ၶဝ်လေႃးလႄးၵၼ်ဝႆႉ။ မိူဝ်ႈၶၢဝ်းၼၼ်ႉ ပေႃႈၶဝ်ၼႆႉ ပႆႇလႆႈလုၵ်ႉၼႆ ၶိုၼ်းၸႂ်ႉ မႄႈဢဝ်သမ်ႉ ၶိုၼ်းၸႂ်ႉလုၵ်ႈမၼ်းၵႂႃႇႁွင်ႉ ၸၢင်ႇၵၢၼ်းငူဝ်ႉမႃးၵိၼ် လႄႈ မိူဝ်ႈၶဝ်ၵိၼ်ၶဝ်ႈၼႆႉ ၶဝ်သမ်ႉ ပေႃးၵႆႉၸႂ်ႉၸေႃႉ သုင်ၼၼ်ႉပဵၼ်ၼၼ်ၼႆ လႄႈ ၵၼ်ထႅင်ႈၽိုၼ်မႃး ပူႇမိူင်းၶိုၼ်းမႃးႁွင်ႉလႄႈ ၵႆႉလုၵ်ႈမၼ်းၶိုၼ်းလုၵ်ႉထၢမ်ဝႃႈ ႁဵတ်းသင်ပူႇမိူင်းၼႆႉ ယွၼ်ႉသင်လႄႈ မႃးႁွင်ႉပေႃႈတိၵ်းတိၵ်းလႄႈ ပေႃႈၵေႃႈတွပ်ႇဝႃႈ ဝၢၼ်ႈမိူင်းတေႃႈလဵဝ်ၼႆႉ သုၵ်ႉသၵ်ႉ ယဝ်ႉၵေႃႈ လူင်ငိုၼ်း လႄႈ ဢေးယုင်ႈ လုၵ်ႈမၼ်းၼႆႉ ၶူၼ်ႁူဝ်ၵေႃႈယုင်ႈ သိူဝ်ႈၵေႃႈယွၵ်း ႁူဝ်မၼ်းၼႆႉၵေႃႈ ဢမ်ႇလႆႈ ယၢမ်ႈတႃးမၼ်းၼႆႉ ပွၵ်ႈယဝ်ႉၵေႃႈယုင်ႈ သိူဝ်ႈၶူဝ်းၵေႃႈ ဢမ်ႇလႆႈလၢႆႈ ပွၵ်ႈၼုင်ႈဢၼ်ၵဝ်ႇတိၵ်းတိၵ်း ပေႃးသိၵ်ႇၵႂႃႇဢိတ်းၵေႃႈ ယဵပ်ႉသႂ်ႇသေ ၶိုၼ်းတုၵ်ႉၼုင်ႈၶိုၼ်း လႄႈ ၽိူဝ်ႇၵိၼ်ၶဝ်ႈမႃးၵေႃႈ ဢမ်ႇလႆႈၵိၼ်လီလီ ၵွပ်ႈပိူဝ်ႈဝႃႈ မိုဝ်းၽၢႆႇၼႆႉ လႆႈၸၼ်ၸိူၵ်ႈတႃႇ လႅင်လွၼ်ႉၶဝ် လႄႈ ဢေးၵိုတ်းသမ်ႉ တၢင်ႇတၢင်းၽိတ်းပေႃႈၶဝ်ဝႃႈ တၢင်းလူဝ်ႇၶဝ်သမ်ႉ ပေႃႈသမ်ႉသိုဝ်ႉပၼ် ၵႄႈၵူမ်ႈဢဝ်ငိုၼ်းၼႆႉ ၵႂႃႇပၼ်ပူႇမိူင်းတိၵ်းတိၵ်း လႄႈ ဢၢႆႈၵႅင်ႇၶိုၼ်းတွပ်ႇဝႃႈ ပေႃးဝႃႈပေႃႈသူ ဢမ်ႇပၼ်ငိုၼ်းပူႇမိူင်းၼႆၸိုင် ပေႃႈသူၼႆႉ ၸၢင်ႈၶဝ်ႈၵႂႃႇၼႂ်းထွင်ႇဢိူဝ်ႈၼႆ။ ၸၢင်ႇၵၢၼ်းငူဝ်ႉၶိုၼ်းၵိၼ်ၶဝ်ႈ ၶိုၼ်းထွမ်ႇလုၵ်ႈမၼ်းလၢတ်ႈၸိူဝ်းၼႆႉ ဢဝ် ပေႃးၵိၼ်ၶဝ်ႈမႃးၵေႃႈ ၶဝ်ႈၵေႃႈ မၼ်းၵေႃႈၸၢင်ႈဝႃႈ ယဝ်ႉၵေႃႈ မၼ်းၵေႃႈၵူဝ်ပဵၼ်ၼင်ႇဢၢႆႈၵႅၼ်ႇလၢတ်ႈ လႄႈ ယဝ်ႉၵေႃႈ ဢိုၼ်ဢမ်ႇလႆႈ ၶိုၼ်းလၢတ်ႈလုၵ်ႈမၼ်းဝႃႈ ၵိၼ်ၶဝ်ႈၼႆႉ ဢမ်ႇလႆႈမေႃး ပေႃးဝႃႈမေႃးၼႆ ၵေႃႈတၢႆပဵၼ်တူဝ်ၼူၵ်ႉၶဵဝ် ၼူၵ်ႉၶဵဝ်ဢႃႈ။ ဢူဝ်ႇၶေႇ ထႅင်ႈတွၼ်ႈၶိုၼ်း မိူဝ်ႈၵၢၼ်းငူဝ်ႉၵိၼ်ၶဝ်ႈယဝ်ႉသေ မိူဝ်ႈပွၵ်ႈၼၼ်ႉ ၶဝ်သမ်ႉမီးၽႅၼ် ၵႆႉလႆႈ မီးၽႅၼ်သေတႃႉၵေႃႈ ၶဝ်ဢမ်ႇၵိၼ် ပေႃးၵိၼ်ၶဝ်ႈယဝ်ႉၵေႃႈ ၶိုၼ်းဢဝ်မိုဝ်းသေ ၶိုၼ်းၸဵတ်ႉၶူၼ်မၢၵ်ႇၵၢဝ်ႇဢဝ်ဝႆႉ ယႃႇဝႃႈတေမီးၽႅၼ်ၼႃႇ တူဝ်ၼင်ႇသိူဝ်ႈဝႆႉ ပေႃးၶႂ်ႈၽၢၼ်လိူတ်ႈၼႆဢႃႈ။ လႄႈ ၵၢၼ်းငူဝ်ႉၵေႃႈ ၶိုၼ်းလုၵ်ႉတဵတ်းယႃႈသေ ၵႂႃႇတီႈႁွင်ႈၽီၾႆးၶဝ်တီႈၼၼ်ႈ လႄႈ ဢၢႆႈငူဝ်ႉၶိုၼ်းတူၺ်း လုၵ်ႈမေးမၼ်း လုၵ်ႈမၼ်းၼမ်ႉၶႂ်ႈလႆႈသိူဝ်ႈ လႄႈ လႆႈငိုၼ်း တေၶိုၼ်းၶႂ်ႈပၼ် ၶႂ်ႈသိုဝ်ႉမဵဝ်းၼႆႉမဵဝ်းၼႆႉၼႆ သင်ၵၢၼ်းငူဝ်ႉၵေႃႈ ၶိုၼ်းထူၺ်ႈၸႂ် ပဵၼ်ၵပ်းပဵၼ်ၵပ်းၵႂႃႇ။ လႄႈၵေႃႈ ဝႃႈမႃးတူၺ်းတွၼ်ႈမၢႆ 7 ၼႆႉၼႆၸိုင် တေမီးၸိူင်ႉၼင်ႇၼႆ လႄႈ တွၼ်ႈမၢႆ 8 ၽိူဝ်ႇဝႃႈ သင်ၵၢၼ်းငူဝ်ႉၶိုၼ်း ၵႂႃႇႁိူၼ်းပူႇမိူင်းၶဝ် ၸွမ်းၼင်ႇပူႇမိူင်းႁွင်ႉမၼ်း လႄႈ ၽိူဝ်ႇၵႂႃႇၽႅဝ်ၼႆၵေႃႈ ၶိုၼ်းဢဝ်ထၢမ်ပူႇမိူင်းဝႃႈ ၵိၼ်ယဝ်ႉႁႃႉၶဝ်ႈ ဢဝ်သင်ႁဵတ်းၽၵ်းၼႆ ၵႂၢမ်းၶေႃႈထၢမ်ၼႆႉၼႃႇ လႄႈ ပဵၼ်ၵႂၢမ်းထိုင်မိူင်းတႆးၶဝ် လႄႈ ပူႇမိူင်းၵေႃႈ ငဝ်မိုင်ဝႆႉ ၵိၼ်သင်ၵေႃႈဢမ်ႇဝၢၼ် ယဝ်ႉၵေႃႈ ယွၼ်ႉပိူဝ်ႈဝႃႈ ၵၢၼ်ၵေႃႈသုၵ်ႉ ၵိၼ်သင်ၵေႃႈ ဢမ်ႇမီးၼမ်ႉလႅမ်ႉ ၵူၺ်းၶိုၼ်းသုတ်းၼမ်ႉလဵင်ႉမၼ်းၵူၺ်းၼႆ။ ၶိုၼ်းယဝ်ႉၵေႃႈ ၸဝ်ႈလုင်း မိူဝ်ႈမိူင်းဝၼ်းၼႃးလၢႆး ပဵၼ်ၶိူဝ်းပူႇမိူင်း လႄႈ မၼ်းတႄႇပူႇၶဝ် ပေႃႈၶဝ် လႄႈ မၼ်းလၢၼ်မၼ်းၸိူဝ်းၼႆႉၵေႃႈ တႃႇပိူဝ်ႈ တႃႇတေသၢႆသိုပ်ႇၶိူဝ်း တေဢမ်ႇႁၢႆ တေဢမ်ႇၶၢတ်ႇၼၼ်ႉ တေၶိုၼ်းတေလႆႈႁႃပူႇမိူင်းမႂ်ႇ ႁႃၶိူဝ်း ယဝ်ႉၵေႃႈ ၶိုၼ်းမွၵ်ႇၽိင်ႈမွၵ်ႇၸဝ်ႈႁႆႈၸဝ်ႈၼႃး လုၵ်ႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၸိူဝ်းၼႆႉ ပိူဝ်ႈတႃႇတေႁႃပူႇမိူင်းဢၼ်မႂ်ႇၼႆ ၵူၼ်းဝၢၼ်ႈၶဝ်ၸိူဝ်းၼႆႉၵေႃႈ ၽွမ်ႉ ပေႃးဝႃႈမႃးတူၺ်း တွၼ်ႈ 8 ၼႆႉ တေမီးၼင်ႇၼႆ။ ဢေႃႈၶႃႈ ဢေႃႈၶႃႈ ပေႃးဝႃႈမႃး ႁဝ်းယိၼ်းထွမ်ႇတူၺ်း ၼႂ်းတွၼ်ႈ 7 လႄႈ 8 ၼႆႉၼႆၵေႃႈ တေလႆႈယိၼ်းဝႆႉယူႇၼင်ႇၼႆၶႃႈၼေႃႈ။ ၼႆႉၵေႃႈပဵၼ် ဢၼ်ဢူၺ်းၵေႃႉၶႃႈ မိူင်းမၢဝ်းသႂ် ဢဝ်ပုၼ်ႈၽွၼ်းတင်းသွင်တွၼ်ႈသေၵေႃႈ သပ်းလႅင်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ တွၼ်ႈတႃႇဝီႇတီႇဢူဝ်ႇတၢင်းၼႃႈၼႆႉၵေႃႈ ႁဝ်းတေဢုပ်ႇၶႆႈၼႄၵၼ်ထႅင်ႈၼႆလႄႈ တွၼ်ႈတႃႇတေပၼ်ႁႅင်းၵၼ်ၼၼ်ႉ ယႃႇလိုမ်းတဵၵ်းလၢႆႉ လႄႈ သပ်ႉသၶရၢႆႉ ဝႆႉပၼ် ၶျႅၼ်ႇၼႄႇ ႁဝ်းဝႆႉၶႃႈၼႃႈ။ ၶွပ်ႈၸႂ်ၶႃႈ။ ပႂ်ႉထူပ်းၵၼ်ထႅင်ႈ။